မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၵူၼ်းၶႄႇသွင်ၵေႃႉ ၵႂၢင်ပႃႇ ၾၢႆႇၸွႆႈထႅမ်ၽေးၶဝ် ၸွမ်းႁွင်ႉႁႃဝႃႈၼႆသေတႃႉ ၶဝ်တႄႉၵေႃႈ ဢမ်ႇႁတ်းတၵ်ႉသဵင် ယွၼ်ႉၵွပ်ႈပိူဝ်ႈ မႆႈၸႂ်ဝႃႈ ၵူဝ်ပဵၼ်သဵင်ၽီသၢတ်ႇမႃးႁွင်ႉၼႆဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၵူၼ်းၶႄႇသွင်ၵေႃႉ ၵႂႃႇတီႈၼႂ်းထိူၼ်ႇပႃႇသေၵေႃႈ ဢဝ်ၵႂၢင်ပႃႇၼႆဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ၵိူတ်ႇၶိုၼ်ႈမိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2026 တီႈပူၼ်ႉမႃး တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၼ်ၵၼ်ၸွမ်းႁႃၶႃႈၼေႃႈ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆဢေႃႈ။ ၵူၼ်းဝၢၼ်ႈဢၼ်လုၵ်ႉမႃးတီႈဝၢၼ်ႈႁိမ်းႁွမ်းၶႃႈ ၵေႃႈလၢတ်ႈၼႄဝႃႈ ၶဝ်သွင်ၵေႃႉၼႆႉ လႆႈႁၢႆဢွၵ်ႇႁိူၼ်းၵႂႃႇ မိူဝ်ႈတႄႇမၼ်းတႄႉၵေႃႈဝႃႈ တေၵႂႃႇႁႃယႃတိတေႃႉ ယႃသမုၼ်ၽႆး တီႈၼႂ်းပႃႇၼႂ်းလွႆ ၸိူင်ႉၼႆၼၼ်ႉၶႃႈၼႃႇ။ ၵေႃႉၼိုင်ႈၼႆႉ ပဵၼ်ၽူႈၸၢႆး ဢႃႇယုလႆႈ 73 ပီ၊ ထႅင်ႈၵေႃႉၼိုင်ႈသမ်ႉ ပဵၼ်ၽူႈယိင်း ဢႃႇယုလႆႈ 58 ပီၶႃႈ။ ပဵၼ်ၵူၼ်းယူႇႁိမ်းၵိၼ်ၸမ်ၵၼ်ၼႆဢေႃႈ။ ၶဝ်သွင်ၵေႃႉၼႆႉၵေႃႈ ၵႆႉလႄႇၸူးၵၼ်ႁေၵေႃႈ ၵႂႃႇႁႃယႃတိတေႃႉ ၼႂ်းထိူၼ်ႇၼႂ်းလွႆယူႇတႃႇသေႇၶႃႈ။ ၶႃသွင်ၵေႃႉၼႆႉသမ်ႉ မီးပႃးလွင်ႈၶွင်ႉၶမ် ၵဵဝ်ႇၵပ်းလူၺ်ႈလွင်ႈၵၢၼ်လႆႈငိၼ်း ပေႃးဝႃႈသိုဝ်ႈသိုဝ်ႈၵေႃႈ ႁူမ်ႇပေႃးလီ ဢၼ်ဝႃႈၼၼ်ႉယဝ်ႉၶႃႈ။ ဢၼ်လီမႆႈဢူၵ်းမႆႈၸႂ်ထႅင်ႈတႄႉၵေႃႈၼႆ ၶႃသွင်ၵေႃႉၼႆႉသမ်ႉ ဢမ်ႇလႆႈဢဝ်ၾူၼ်းမိုဝ်းထိုဝ်ၼႆႉ ၸပ်းတူဝ်ၵႂႃႇပႃးၸွမ်း ယွၼ်ႉၵွပ်ႈပိူဝ်ႈဝႃႈ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ မၼ်းဢမ်ႇမီးလႅင်းၾူၼ်း လႄႈ ဢမ်ႇမီးဢႃႇႁႃႇရတၢင်းၵိၼ် ဢမ်ႇမီးၼမ်ႉဢီႈသင်ၸိူဝ်းၼႆႉ ၵိုၵ်းတူဝ်ၵႂႃႇပႃးၸွမ်းၼႆၶႃႈဝႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်ဢဵၼ်ႁႅင်းတင်းၼမ်တင်းလၢႆၶႃႈၼေႃႈ ဢွၵ်ႇၸွမ်းႁႃ တင်းဝၼ်းတင်းၶိုၼ်း ႁဵတ်းၸိူင်ႉၼႆၶႃႈၼႃႇ။ ၾၢႆႇၼိုင်ႈ တီႈၼႂ်းပႃႇၼႂ်းလွႆ ဢၼ်ဝႃႈၼၼ်ႉၵေႃႈ မၼ်းၸၼ်ၶႃႈၼေႃႈ မိုၼ်ႈၵေႃႈမိုၼ်ႈ ႁဵတ်းၼႆၼၼ်ႉၼႃႇ ၵေႃႈမီးလွင်ႈတၢင်းယၢပ်ႇယူႇ ၼႂ်းတွၼ်ႈၵၢၼ်ၸွမ်းႁႃၼႆႉၼႆၵေႃႈ ဝၢႆးလင်သေ ၸႂ်ႉၶၢဝ်းယၢမ်းၸွမ်းႁႃ ႁိုင်မွၵ်ႈ 17 ၸူဝ်ႈမူင်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ႁူပ်ႉထူပ်းႁၼ်ၶႃသွင်ၵေႃႉၶႃႈၼေႃႈ။ ၾၢင်ႁၢင်ႈတႄႉၵေႃႈ ႁိူဝ်ႈႁိူဝ်ႈဢူၼ်ႈဢူၼ်ႈ လူင်းၵႂႃႇမူတ်းယဝ်ႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶၢင်ႉၶမ်ဝႆႉယူႇတီႈၼႂ်းႁူၺ်ႈလွႆၼႆႉ ႁိုင်ၸမ် 30 ၸူဝ်ႈမူင်း ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈလႆႈဢုပ်ႇလႆႈဢူဝ်းၵၼ်ယဝ်ႉၼႆၸိုင် လႆႈႁူႉဝႃႈ ဢၼ်တႄႉမၼ်းၼႆႉ ၶႃသွင်ၵေႃႉၼႆႉ ၶဝ်လႆႈငိၼ်းသဵင်ၸဝ်ႈၼႃႈတီႈၶဝ် ပိူၼ်ႈႁွင်ႉ ပိူၼ်ႈၸွမ်းႁႃယူႇၼေႃႈ ၵူၺ်းၵႃႈဝႃႈ ဢမ်ႇႁတ်းတၵ်ႉသဵင်ၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈဝႃႈ မီးဝႆႉလွင်ႈတၢင်းယုမ်ႇယမ် ဢၼ်ယုမ်ႇၵၼ်မႃး ၸဵမ်မိူဝ်ႈပၢၼ်မိူဝ်ႈၵူႈပွၵ်ႈဝႃႈ သင်ဝႃႈလႆႈငိၼ်းသဵင်ႁွင်ႉၸိုဝ်ႈ ၼိူဝ်ႁူၺ်ႈၼိူဝ်လွႆၼႆၸိုင် ယႃႇပေတၵ်ႉသီႉတၵ်ႉသဵင်ၼႃႇ လႄႈ ယႃႇပေလၢတ်ႈဝႃႈ တူဝ်ၸဝ်ႈၵဝ်ႇၼၼ်ႉ တွင်ႉမႆႈဢေႃႈ ၶႂ်ႈၵိၼ်ၼမ်ႉဝႃႈ သင်ဝႃႈၸိူင်ႉၼႆ ယႃႇပေလၢတ်ႈၼႆဝႃႈ။ ၸွမ်းၼင်ႇလွင်ႈတၢင်းယုမ်ႇ ၶွင်ပီႈၼွင်ႉၶႄႇ မိူဝ်ႈပၢၼ်ၵူႈပွၵ်ႈၼၼ်ႉ ယုမ်ႇၵၼ်ဝႃႈ ၽီသၢတ်ႇ ဢမ်ႇၼၼ်ၵေႃႈ ဝိၺိၺ်ႇ ၼႂ်းႁူၺ်ႈၼႂ်းလွႆၼၼ်ႉၼႃႇ ၶဝ်တေႁဵတ်းဢသင်ႇ ပဵၼ်သဵင်ၵူၼ်းႁိမ်းႁွမ်း ၵူၼ်းႁူႉၸၵ်းႁေၵေႃႈ မႃးႁွင်ႉ ၸိူင်ႉၼႆ ပိူဝ်ႈတႃႇသူၼ်းၵဝ်းႁႂ်ႈၶဝ်ၼၼ်ႉ တွပ်ႇႁေၵေႃႈ တေႁဵတ်းႁႂ်ႈ ယိင်ႈၶႅၼ်းၵႂၢင်ယူႇၼႂ်းႁူၺ်ႈၼႂ်းပႃႇ ၼႂ်းလွႆၼၼ်ႉ လိူဝ်သေၵဝ်ႇထႅင်ႈ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉယဝ်ႉၼႆ ၸွမ်းၼင်ႇလွင်ႈတၢင်းယုမ်ႇယမ် ယင်းၵဵဝ်ႇၶွင်ႈၸွမ်းလွင်ႈဝိၺိၺ်ႇ ၽီတုပ်ႉၽီတပ်ႉၼႆႉ ၵႂၢမ်းတႆးႁဝ်းတေႁွင်ႉၼႆၶႃႈၼႃႇ ၽီဢမ်ႇမီးတီႈယူႇတီႈၼွၼ်းၼႆႉ ၸိူင်ႉၼႆ ၵႂၢမ်းထႆးၶဝ်ႁွင်ႉဝႃႈ วิญญาณเร่ร่อน ၼႆၶႃႈၼေႃႈ။ တႆးႁဝ်းတႄႉ တေႁွင်ႉဝႃႈ ၽီတုပ်ႉၽီတပ်ႉၼႆယဝ်ႉၼေႃႈ။ ၼႂ်းပိုၼ်ႉတီႈၼၼ်ႉၼႆ ၶဝ်ၵေႃႈမီးလွင်ႈတၢင်းယုမ်ႇဝႃႈ တေၸၢင်ႈႁွင်ႉၼၼ်ႉၼႃႇၼေႃႈ ႁွင်ႉၵူၼ်းဢၼ်ၵႂၢင်ပႃႇၵႂၢင်ႁၢင်ႈႁႂ်ႈၼၼ်ႉ ပေႃးဝႃႈတွပ်ႇၼႆၸိုင်ၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈ ၽီတုပ်ႉၽီတပ်ႉၸိူဝ်းၼႆႉ ၶဝ်ႈမႃး ၶဝ်ႈၽီၶဝ်ႈ ဢၼ်ဝႃႈၼႃႇ။ ၼွၵ်ႈလိူဝ်သေၼၼ်ႉၵေႃႈ ယင်းမီးလွင်ႈတၢင်းယုမ်ႇယမ်ပႃးထႅင်ႈဝႃႈ သင်ဝႃႈလႆႈငိၼ်းသဵင်ပိူၼ်ႈႁွင်ႉၸိုဝ်ႈ ၼိူဝ်သဵၼ်ႈတႃႈသၢႆတၢင်း ဢၼ်ဢမ်ႇမီးၵူၼ်းဝႃႈ ဢမ်ႇၼၼ်ၵေႃႈ ႁွင်ႉၼႃႈႁိူၼ်း မႃးယူႇတီႈၼႃႈႁိူၼ်းၼႆ ႁွင်ႉၽွင်းၵၢင်ၶိုၼ်းလႄႈ ၸိူင်ႉၼႆၵေႃႈ ယႃႇပေတၵ်ႉသီႉတၵ်ႉသဵင်ၼႃႇ ႁဵတ်းၼႆဢေႃႈ။ တွၼ်ႈတႃႇၸၢႆးယိင်းၵူႈၼႆႉၼႆႉၼႆ လွင်ႈတၢင်းယုမ်ႇယမ်ဢၼ်ၼႆႉၶႃႈ ၵေႃႈမီးၽွၼ်းတုမ်ႉယွၼ်ႈတေႃႇၶဝ်ၵမ်းသိုဝ်ႈၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈၶဝ်ဢမ်ႇတွပ်ႇသဵင်ႁွင်ႉၸဝ်ႈၼႃႈတီႈၶဝ်ၼႆလႄႈ ႁဵတ်းႁႂ်ႈၸဝ်ႈၼႃႈတီႈၶဝ်ၼႆႉၵေႃႈ ပႆၵႂႃႇပႆမႃး ႁိမ်းႁွမ်း ၸိူင်ႉၼၼ်တင်းႁိုင်ၼႆၶႃႈၼေႃႈ။ ပေႃးဝႃႈၶဝ်တၵ်ႉသီႉတၵ်ႉသဵင်ႁေၵေႃႈ တွပ်ႇသဵင်ၼႆတႄႉၵေႃႈၼႆ တေတိူဝ်းႁၼ်ၶဝ်ဝႆးလိူဝ်သေ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆၶႃႈၼေႃႈ လိုၼ်းသုတ်းၼႆၵေႃႈ လႆႈႁူပ်ႉထူပ်းႁၼ်လႄႈ ၸွႆႈထႅမ်လႆႈၼင်ႇလွတ်ႈၽေးၶႃႈ။ ဝၢႆးလင်သေ ၶၢဝ်ႇငၢဝ်းဢၼ်ၼႆႉ ပိုၼ်ၽႄႈၵႂႃႇယဝ်ႉၼႆၼေႃႈ ၼေႃႈ ၵေႃႈမီးၵူၼ်းဢွၼ်ၵၼ်မႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈ။ မၢင်ၸိူဝ်းၵေႃႈလၢတ်ႈဝႃႈ 17 ၸူဝ်ႈမူင်း တီႈဢၼ်ၸိူဝ်းၶဝ်ပႂ်ႉလွင်ႈတၢင်းၸွႆႈထႅမ်ၼၼ်ႉၼႆ မၼ်းပဵၼ်ၽွင်းတီႈဢၼ်တုၵ်ႉၶ ၶၢၼ်ၸႂ်ၼင်ႇတႄႉတႄႉဝႃႈဝႃႈ ၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈယွမ်းႁပ်ႉဝႃႈ သင်ဝႃႈတူဝ်ၶဝ်ၼၼ်ႉ ၵႂၢင်ယူႇတီႈၼႂ်းထိူၼ်ႇၼႂ်းပႃႇ ၶၢဝ်းတၢင်းႁိုင် ယဝ်ႉၵေႃႈလႆႈငိၼ်းသဵင်ပိူၼ်ႈႁွင်ႉၸိုဝ်ႈၵေႃႈ တေႁူႉသိုၵ်းၵူဝ်လႄႈ ဢမ်ႇပိူင်ႈဢီႈသင်ၵၼ်တင်းၵူၼ်းသွင်ၵေႃႉၼႆႉၼၼ်ႉၼႃႇၼေႃႈ တေဢမ်ႇႁတ်းတၵ်ႉသဵင်ဝႃႈသင်ဝႃႈၸိူင်ႉၼႆၼႆၶႃႈ။ မၢင်ၸိူဝ်းၵေႃႈပၼ်တၢင်းႁၼ်ထိုင်ဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ်ၵေႃႈ မီးလွင်ႈတၢင်းယုမ်ႇယမ်ၸိူင်ႉၼႆမိူၼ်ၵၼ်ယဝ်ႉၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၾၢၵ်ႇတိူၼ်းၾၢၵ်ႇထိုင်ၵူၼ်းဝၢၼ်ႈၵူၼ်းမိူင်းၶႃႈဝႃႈ ႁႂ်ႈငိူင်ႉလွင်ႈၵႂႃႇပႆၶဝ်ႈၵႂႃႇၼႂ်းထိူၼ်ႇၼႂ်းလွႆၼႂ်းပႃႇ ႁင်းၵူၺ်းၵေႃႉလဵဝ် ဢမ်ႇၼၼ်ၵေႃႈ ၵႂႃႇၵၼ်ၵေႃႉသွင်ၵေႃႉဝႃႈသင်ဝႃႈ ႁဵတ်းၸိူင်ႉၼႆ လႄႈသင်ဝႃႈၵိူတ်ႇၶိုၼ်ႈပိူင်ပဵၼ်ငဝ်းလၢႆးၶိုၵ်ႉၶၵ်ႉ ၼႆၸိုင်ၼႆၵေႃႈ ယႃႇပေပေႃးဢဝ်လွင်ႈတၢင်းယုမ်ႇယမ်မိူဝ်ႈပၢၼ်ၵဝ်ႇၵဝ်ႇၵွၼ်ႇၵွၼ်ႇၸိူင်ႉၼႆၼႆႉ မႃးၸႂ်ႉမႃးသႂ်ႇၸႂ်ႁႅင်းၼႃႇဢႃးလႃးၼႆၶႃႈၼေႃႈ။ ယွၼ်ႉဝႃႈမၢင်ပွၵ်ႈမၢင်လႂ်ၼႆႉ ဢိင်ၼိူဝ်လွင်ႈတၢင်းယုမ်ႇယမ်ႁႅဝ်ၵေႃႈ ၸၢင်ႈႁဵတ်းႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ၺႃးၽေးၼႃႇလိူဝ်သေၵဝ်ႇၵေႃႈ ၸၢင်ႈပဵၼ်လႆႈဝႃႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်ႇတၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ လူဝ်ႇႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈတၢင်းယုမ်ႇယမ်ၼႆႉၼႆၸိုင်ၼႆ မိူၼ်ႁၢင်ႈ ၶႃႈႁဝ်းၵေႃႈယၢမ်ႈငိၼ်းၶႃႈၼႃႇ မိူဝ်ႈၵူႈပွၵ်ႈၼႆႉ ၵေႃႈလႆႈႁၼ် ပူႇမွၼ်ႇၼၢႆးယႃႈၶႃႈၼေႃႈ ပိူၼ်ႈၵေႃႈၵႆႉလၢတ်ႈဝႃႈ ပေႃးဝႃႈမီးၵူၼ်းမႃးႁွင်ႉၵၢင်ၶမ်ႈၵၢင်ၶိုၼ်း မႃးတွႆႇၽၵ်းတူဝႃႈသင်ဝႃႈၸိူင်ႉၼႆၼႆႉ ယႃႇပေတၵ်ႉသဵင်ၼႃႇ ယႃႇပေႁိူဝ်ႈၼႃႇၼႆႉ ပီႈၼွင်ႉႁဝ်းၸွင်ႇယၢမ်ႈငိၼ်းၶႃႈ။ ဢူဝ်း လၢတ်ႈၼႄၵၼ်မႃးလႆႈၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ လႆႈပဵၼ်ၵႂႃႇတီႈမိူင်းၶႄႇဝႃႈၸိူင်ႉၼႆၶႃႈ။ ပဵၼ်တီႈဝဵင်းလႂ်ဝၢၼ်ႈလႂ်ၼႆတႄႉၵေႃႈ ဢမ်ႇလၢတ်ႈပႃးလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆၶႃႈၼေႃႈ။ ပဵၼ်ၵႂႃႇတီႈမိူင်းၶႄႇတီႈၼိုင်ႈဝႃႈၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈၼႆႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈၶႃႈ။ ၶၢဝ်ႇႁူဝ်ၼႆႉၼႆႉ ဢၼ်တႄႉမၼ်းမိူဝ်ႈဝႃးၼႆႉၶႃႈ လႆႈပိုၼ်ၽႄႈၵႂႃႇယဝ်ႉၼေႃႈ။ ၵူၺ်းၵႃႈဝႃႈ ပီႈၼွင်ႉၶႃႈ မၢင်ၸိူဝ်းၵေႃႈထၢမ်ဝႃႈ မၼ်းပဵၼ်တီႈလႂ်ၼႆၶႃႈဝႃႈ မိူဝ်ႈဝႃးၼႆႉၵေႃႈ ဢၼ်ၼႆႉၵေႃႈယွၼ်းၼွမ်းၶႃႈၼေႃႈ ၶႃႈဢမ်ႇလႆႈလၢတ်ႈပႃးၸိုဝ်ႈဝဵင်းမၼ်းၼႆၶႃႈၼေႃႈ။ လၢတ်ႈၸိုဝ်ႈဝၢၼ်ႈၵူၺ်း ဢမ်ႇလၢတ်ႈပႃးၸိုဝ်ႈဝဵင်းၼႆၵေႃႈ မၢင်ပွၵ်ႈၼႆႉ ပိူၼ်ႈၵေႃႈတေဢမ်ႇၸၢင်ႈႁူႉလႆႈဝႃႈ မၼ်းပဵၼ်ပိုၼ်ႉတီႈတီႈလႂ်ၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တီႈၽၢႆတၽၢၼ်းသႄႇ ၼႂ်းၸႄႈၵႅင်းၶႃႈ တိူင်းၸႄႈၵႅင်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ၶဝ်ပိုတ်ႇၽၢႆ ပိုတ်ႇၽၵ်းတူ မိူၼ်ၸိူင်ႉဝႃႈ ပိုတ်ႇၽၢႆၼမ်ႉ လူၺ်ႈတီႈဢမ်ႇပွင်ႇလႅင်း ၵူၼ်းဝၢၼ်ႈလူင်ၼႃႈၸိူင်ႉၼႆႁႅဝ်ၵေႃႈ ႁဵတ်းႁႂ်ႈၼမ်ႉၼႆႉ လႆၶဝ်ႈထူမ်ႈၸွမ်းဝၢၼ်ႈၼႆႉ မွၵ်ႈ 200 မူႇဝၢၼ်ႈၶႃႈ ထိုင်တီႈႁဵတ်းႁႂ်ႈၵူၼ်းလူႉသဵင်ႈသၢႆၸႂ်ၵႂႃႇတီႈဢေႇမၼ်းၼႆႉ 20 ၵေႃႉဝႃႈၼႆၶႃႈဢေႃႈ။ ၾၢႆႇၵူၼ်းၸတ်းၵၢၼ်ၽၢႆတၽၢၼ်းသႄႇၼႆႉ လၢတ်ႈဝႃႈ ၾူၼ်တီႈဢၼ်တူၵ်းလူင်းမႃးၼမ်ၼၼ်ႉ မၼ်းၵေႃႈႁဵတ်းႁႂ်ႈၼမ်ႉတီႈၼႂ်းၼွင်ၵဵပ်းၼမ်ႉၼႆႉ ၽိူမ်ႉၶိုၼ်ႈဝႆးၼႃႇ ၽိူမ်ႉၶိုၼ်ႈၼမ်ႁႅင်းၼႃႇၼႆသေလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵႃႈလႆႈတတ်းသိၼ်ၸႂ်သေ ပွႆႇၼမ်ႉဢွၵ်ႇတီႈၽၢႆၼၼ်ႉၽွင်ႈၼႆဢေႃႈ။ လွင်ႈဢၼ်တီႈႁဵတ်းၵႂႃႇၼႆႉတႄႉၵေႃႈ ဢၼ်ၶဝ်ၵေႃႈသမ်ႉဢမ်ႇၸၢင်ႈတိတ်းတေႃႇၵပ်းသိုပ်ႇတၢင်းဢၼ်ပဵၼ်ၾၢႆႇၽူႈမီးပုၼ်ႈၽွၼ်းၶဝ် ႁဵတ်းၸိူင်ႉၼႆၶႃႈဝႃႈၼႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈႁမ်ႉမႆႈၸႂ် ၼမ်ႉၼႆႉမၼ်းၼမ်ႁႅင်းၼႃႇဢႃးလႃးယဝ်ႉၼႆသေလႄႈ ၸင်ႇလႆႈပွႆႇၼမ်ႉၵႂႃႇႁဵတ်းၼႆဢေႃႈ။ ဢိင်ၼိူဝ်လွင်ႈပွႆႇၼမ်ႉၼႆႉ ပွၵ်ႈၵမ်းၼႆႉၵေႃႈ တိူဝ်ႉၶိူၵ်ႈမူႇဝၢၼ်ႈၼႆႉ မွၵ်ႈ 200 တီႈ ဢၼ်ယူႇတႂ်ႈၽၢႆဢၼ်ၼႆႉၶႃႈ။ မီးပိုၼ်ႉတီႈပႅတ်ႇၸႄႈဝဵင်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈႁဵတ်းၼႆဢေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းဝၢၼ်ႈထႅင်ႈလၢႆမိုၼ်ႇၵေႃႉၶႃႈ လႆႈတိူဝ်ႉၶိူၵ်ႈၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈ ယဵၼ်းပဵၼ်ၵူၼ်းႁၢမ်းတီႈယူႇႁၢမ်းႁိူၼ်းၵႂႃႇၸိူင်ႉၼႆဢေႃႈ။ ဢိင်ၼိူဝ်ပိူင်ပဵၼ်ၼႆႉႁႅဝ်ၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၼႆႉ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉ ဢၼ်လႆႈပဵၼ်ၵႂႃႇၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝၼ်းၼိဝ်း တၢင်ႇဝႆႉၼႆၶႃႈ။ လွင်ႈတၢင်းတႄႉၵေႃႈ ပဵၼ်ၵႂႃႇတီႈၸႄႈၵႅင်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ထွမ်ႇယဝ်ႉၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်းၵေႃႈ ထၢမ်မႃးလႆႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။